ဢေႃႈၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ်တင်းသဵင်ႈၶႃႈၼေႃႈ။ ၶႃႈႁဝ်း သၼ်လွႆၶႂၢင် ဝဵင်းသဝ်ႁိၼ်ၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈ တီႈလႆႈမႃးတူၺ်းပၼ်ဝီႇတီႇဢူဝ်ႇၶႃႈႁဝ်းၶႃႈၼေႃႈ တီႈတိတ်းတၢမ်းဝႆႉၶႃႈၼေႃႈ။ မိူဝ်ႈၼႆႉၶႃႈႁဝ်း မီးလွၵ်းလၢႆးလူင်းလိၵ်ႈတႆးၼႂ်းဢၢႆႇၾူၼ်း တေမႃးလၢတ်ႈၼႄပၼ်တႆးၵေႃႉတႆးသဵဝ်ႇၶဝ်ထႅင်ႈၼႆၶႃႈၼေႃႈ။ သင်ဝႃႈတႆးၵေႃႉတႆးသဵဝ်ႇၶဝ်ၸႂ်ႉဢႅၼ်ႇတရွႆႇၼႆၵေႃႈ ၸႂ်ႉရုၼ်ႈလႂ်ၼႆၵေႃႈ ၶႂ်ႈႁႂ်ႈၶႃႈႁဵတ်းၼႄၼႆၵေႃႈ တႅမ်ႈတၢင်ႇဝႆႉတၢင်းတႂ်ႈၼႆႉၶႃႈၼေႃႈ တၢင်းတႂ်ႈၶွမ်းမႅၼ်ႉဝႆႉၶႃႈၼေႃႈ။ ပေႃးၶႃႈမီးတိုဝ်ႉတၢင်း ၶႃႈတေမႃးႁဵတ်းၼႄၶႃႈၼေႃႈ။ ဢၼ်မိူဝ်ႈၼႆႉတႄႉ ႁဵတ်းပၼ်ဢၢႆႇၾူၼ်းဢွၼ်တၢင်းၼႆၶႃႈၼေႃႈ။ ၶႃႈသိုဝ်ႉဢၢႆႇၾူၼ်းမႃး ၶႃႈၸႂ်ႉဢၢႆႇၾူၼ်း 8 ၽလၢတ်ႉၶႃႈၼေႃႈ။ တႆးၵေႃႉတႆးသဵဝ်ႇၶဝ်ၸႂ်ႉဢၢႆႇၾူၼ်းရုၼ်ႈလႂ်ၼႆၵေႃႈ လူင်းလႆႈမိူၼ်ၵၼ်ၵူၺ်းၶႃႈ။ ဢၢႆႇၾူၼ်းၼႆႉ မၼ်းမီးပိူင်လဵဝ်ၶႃႈၼေႃႈ။ လူင်းလႆႈမိူၼ်ၵၼ်ၵူႈရုၼ်ႈၶႃႈ ပိူဝ်ႈပဵၼ်ဢၢႆႇၾူၼ်းတႄႉ။ ဢေႃႈ ပေႃးၼၼ်ၵေႃႈ မႃးတူၺ်းၸွမ်းၶႃႈႁဝ်းၼႆၶႃႈၼေႃႈ။ ၶႃႈႁဝ်းၵေႃႈ ပႆႇလႆႈလူင်းလိၵ်ႈတႆးဝႆႉၼႆ တေလူင်းလိၵ်ႈတႆးလႄႈ မီးတိုဝ်ႉတၢင်းလီလႄႈ မႃးလူင်းၼႄတႆးၵေႃႉတႆးသဵဝ်ႇၶဝ်ၼႆၶႃႈၼေႃႈ။ ဢေႃႈ ဢွၼ်တၢင်းသုတ်း ႁဝ်းမႃးတၢဝ်းလူတ်ႇၾွၼ်ႉမၼ်းၼႆၶႃႈၼေႃႈ။ ၾွၼ်ႉမၼ်း လႄႈၵေႃႈ ၶီးပွတ်ႉမၼ်းၵွၼ်ႇၼႆၶႃႈၼေႃႈ။ ဢေႃႈ ၶဝ်ႈၵႂႃႇၼႂ်းဢႅပ်ႉသတူဝ်းၼႆၶႃႈၼေႃႈ ပိူဝ်ႈၸႂ်ႉဢၢႆႇၾူၼ်းၶႃႈၼေႃႈ။ ဢေႃႈ ဢွၼ်တၢင်းသုတ်း ႁဝ်းၵေႃႈ ၶဝ်ႈလူတ်ႇၶီးပွတ်ႉမၼ်းတၢင်းၼႆၶႃႈၼေႃႈ။ တဵၵ်းၶဝ်ႈၶႃႈ။ ဢေႃႈ ႁဝ်းၵေႃႈတႅမ်ႈႁႃၶႃႈၼေႃႈ။ TT ၶီးပွတ်ႉၼႆၶႃႈၼေႃႈ ၸိုဝ်ႈဢႅပ်ႉၶႃႈၼေႃႈ။ TT ၶီးပွတ်ႉၶႃႈၼေႃႈ။ ၼႆႉၶႃႈ TT ၶီးပွတ်ႉၼႆၶႃႈၼေႃႈ။ ဢေႃႈ ၼႆႉၶႃႈ တၢဝ်းလူတ်ႇမႃးတူဝ်ၼႆႉၶႃႈၼေႃႈ။ TT ၶီးပွတ်ႉၼႆၶႃႈၼေႃႈ။ ၼႅတ်ႉၶႃႈႁဝ်း ထိုင်ဢိတ်းၶႃႈၼေႃႈ ဢမ်ႇပေႃးဝႆးၶႃႈ။ ဢေႃႈၶႃႈ လူတ်ႇမႃးလႄႈၶႃႈၼေႃႈ။ တၢဝ်းလူတ်ႇသွင်တူဝ်ၼႆၶႃႈၼေႃႈ။ မီးထႅင်ႈဢၼ် ထႅင်ႈဢၼ်ၼႃႇ။ ဢေႃႈ ၼႆႉၶႃႈ ၶိုဝ်းထႅင်ႈဢၼ်ၼႆႉၶႃႈၼေႃႈ။ မၢႆၾွၼ်ႉၼႆႉၶႃႈၼေႃႈ။ မၢႆၾွၼ်ႉ မျၢၼ်ႇမႃႇၾွၼ်ႉၼႆႉၶႃႈၼေႃႈ။ တၢဝ်းလူတ်ႇပႃးတူဝ်ၼႆႉၶႃႈၼေႃႈ။ တီႈပဵၼ်ၵႃႈၵီႈၶႃႈၶူၺ်းၼႆႉၶႃႈၼေႃႈ။ ဢေႃႈၶႃႈ တၢဝ်းလူတ်ႇတူဝ်ၼႆႉထႅင်ႈတူဝ်ၼႆႉၶႃႈၼေႃႈ။ ၸိူင်ႉၼႆတႄႉ ၶႃႈပႆႇယၢမ်ႈၸႂ်ႉၶႃႈၼေႃႈ။ ၶႃႈတိုၵ်ႉယၢမ်ႈၸႂ်ႉသွင်တူဝ်ၼႆႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ တၢဝ်းလူတ်ႇယဝ်ႉၶႃႈၼေႃႈ။ ဢေႃႈ ဢွၵ်ႇၼႃႈၼႆႉၶႃႈၼေႃႈ။ ဢွၵ်ႇၼႃႈၼႆႉ ၵမ်းၼႆႉႁဝ်း ဢၼ်ၼႆႉႁဝ်းလူင်းယဝ်ႉၶႃႈၼေႃႈ။ ၵမ်းၼႆႉႁဝ်းၵေႃႈတဵၵ်းၶဝ်ႈတီႈၼႆႉၶႃႈၼေႃႈ။ မီးသွင်တူဝ်တၢင်းတႂ်ႈၼႆႉၶႃႈၼေႃႈ။ သွင်တူဝ်တၢင်းတႂ်ႈၼႆႉ ၵမ်းၼႆႉႁဝ်းတေၵႂႃႇတဵၵ်းတီႈမၢႆၾွၼ်ႉၼႆႉတင်းၶႃႈၼေႃႈ။ မၢႆၾွၼ်ႉ ဢၼုယၢတ်ႈၼႆႉၶႃႈၼေႃႈ။ မၢႆၾွၼ်ႉယဝ်ႉ ႁဝ်းမႃးတဵၵ်းသဵၼ်ႈသၢမ်သဵၼ်ႈတၢင်းတႂ်ႈၼႆႉၶႃႈၼေႃႈ။ တီႈၸဵင်ႇၼႆႉၶႃႈ တၢင်းတႂ်ႈၼႆႉၶႃႈၼေႃႈ။ ၶိုဝ်းတဵၵ်းၶဝ်ႈၵႂႃႇၶႃႈၼေႃႈ။ ၵမ်းၼႆႉႁဝ်းလိူၵ်ႈပၼ် မႃးလိူၵ်ႈပၼ်ဝႃႈ သျၢၼ်းၼႆႉၶႃႈၼေႃႈ။ တဵၵ်းၵႂႃႇတီႈသျၢၼ်းၼႆႉၶႃႈၼေႃႈ။ ဢမ်ႇၼၼ်ၼႃႇ ယူႇၼီႇၶူတ်ႉၼႆႉၵေႃႈလႆႈၶႃႈ။ တႄႇဝႃႈၶႃႈတေတဵၵ်းတီႈသျၢၼ်းၼႆႉၶႃႈၼေႃႈ ပဵၼ်တႆးၶႃႈၼေႃႈ။ သျၢၼ်း ၼႆႉၶႃႈ ဢၼ်တီႈၸဝ်ႈတႆးၼုမ်ႇႁဝ်းလူင်းဝႆႉၶႃႈၼေႃႈ။ ၾွၼ်ႉႁၢင်ႈလီၶႃႈၼေႃႈ။ ၼမ်ႉတဵင်းဝႅပ်ႉပရူဝ်ႇၼႆႉၶႃႈၼေႃႈ။ ဢၼ်လႆႈၸွၵ်ႇယူႇၼီႇၶူတ်ႉ 100% ၶႃႈၼေႃႈ။ ၸွၵ်ႇၵျီႇ 85% ၼႆႉၶႃႈၼေႃႈ။ ဢၼ်ၼႆႉၶႃႈ တီႈၸဝ်ႈတႆးၼုမ်ႇလူင်းဝႆႉၼႆႉၶႃႈၼေႃႈ။ ဢၼ်ၼႆႉ ၼမ်ႉတဵင်း 2017 ၼႆႉၶႃႈၼေႃႈ။ ၶႂ်ႈမိူၼ်မိူၼ်ၵၼ်ၼႆႉၶႃႈ သွင်တူဝ်ၼႆႉ ၼႆႉၶႃႈ။ မီးလွၵ်းၸဝ်ႈဢၢႆႇထီႇတႆးႁဝ်းလူင်းဝႆႉထႅင်ႈတင်းၼမ်ၼႆႉၶႃႈၼေႃႈ။ ၼႆႉၶႃႈ ၼႆႉၵေႃႈ ၸဝ်ႈတႆးၼုမ်ႇႁဝ်းၼႆႉၶႃႈၼေႃႈ။ ၼႆႉၶႃႈ ၼမ်ႉတဵင်းဝႅပ်ႉပရူဝ်ႇ ဢီႈသင်မီးၼမ်ၼႃႇၶႃႈၼေႃႈ။ လိူၵ်ႈဢဝ်ၶႃႈၼႃႇ တေၸႂ်ႉဢၼ်လႂ်။ ၸဝ်ႈဢၢႆႇထီႇတႆးႁဝ်း တၢင်ႇဝႆႉလၢႆလၢႆၶႃႈၼေႃႈ။ ဢေႃႈ ၼႆႉၶႃႈ ၸဝ်ႈတႆးၼုမ်ႇႁဝ်းၵေႃႈ လူင်းဝႆႉၼမ်ၼႃႇၶႃႈၼေႃႈ။ ၾွၼ်ႉယူႇၼီႇၶူတ်ႉ ၼမ်ႉၶူင်းၼႆႉၶႃႈၼေႃႈ။ သျၢၼ်းယူႇၼီႇၶူတ်ႉၼႆႉၶႃႈၼေႃႈ။ ၾွၼ်ႉမၼ်းၵေႃႈ တေပိူင်ႈၵၼ်ဢိတ်းဢိတ်းဢွတ်းဢွတ်းၼႆႉၶႃႈၼေႃႈ။ တႆးၵေႃႉတႆးသဵဝ်ႇၶဝ်ၵေႃႈ ၸၢမ်းၸႂ်ႉတူၺ်းၼႆၶႃႈၼေႃႈ။ ႁၢင်ႈဝႃႈဢမ်ႇႁၢင်ႈလီၼႆၵေႃႈ လၢႆႈလႆႈၶိုၼ်းၶႃႈၼႃႈ ၾွၼ်ႉၼႆၶႃႈၼႃႈ။ ဢၼ်ၼႆႉတႄႉ ၶႃႈတေဢဝ် ၼႆၶႃႈၼေႃႈ။ တၢင်းတႂ်ႈၵေႃႈလႆႈ တၢင်းၼိူဝ်ၵေႃႈလႆႈၶႃႈၼေႃႈ။ သွင်ဢၼ်ၼႆႉ မိူၼ်မိူၼ်ၵၼ်ၼႆၶႃႈၼႃႈ။ တူဝ်လိင်ႉၵေႃႈ မိူၼ်မိူၼ်ၵၼ်ၼႆ။ ပေႃးႁဝ်းၵဵၵ်ႉဢႃႈၼႆၵေႃႈ တဵၵ်းၵႂႃႇတီႈတူဝ်လိၵ်ႈသီသွမ်ႇသွမ်ႇၼႆၶႃႈၼေႃႈ။ လဝ်ႇလူတ်ႇၶဝ်ႈမႃးဝႆႉၼႂ်းၶိူင်ႈႁဝ်းၶႃႈၼေႃႈ။ ၶႃႈတေဢဝ် ၶႃႈတေဢဝ်ၼႆၶႃႈၼႃႈ တၢင်းၼိူဝ်ၼႆၶႃႈၼႃႈ။ ၵူၼ်းၸႂ်ႉၼမ်ၶႃႈၼႃႈ။ ၵူၼ်းၸႂ်ႉမၼ်းၼမ်ၼႆၶႃႈၼေႃႈ။ 63 လၢႆႉၼႆၶႃႈၼေႃႈ။ ၵူၼ်းထုၵ်ႇၸႂ်ၼမ်ၶႃႈ။ ဢၼ်ၼႆႉ 36 ၶႃႈၼေႃႈ။ ၶႃႈတေဢဝ်တၢင်းၼိူဝ်ၼႆၼႆၶႃႈၼေႃႈ။ တႆးတေၸႂ်ႉၼမ်ၼႆၶႃႈၼေႃႈ။ ၶႃႈတဵၵ်းၶဝ်ႈတၢဝ်ႇလူတ်ႇၶႃႈၼေႃႈ။ ယဝ်ႉၵေႃႈ ဢိၼ်ႇသတေႃးၼႆၶႃႈၼေႃႈ။ ယဝ်ႉၵေႃႈ တဵၵ်းဢိၼ်ႇသတေႃးၼႆၵူၺ်းၶႃႈ။ ဢေႃႈၶႃႈ ဢၼုယၢတ်ႈၼႆၶႃႈၼေႃႈ။ ယဝ်ႉၵေႃႈ ယဝ်ႉၶႃႈ။ လူတ်ႇမႃးယူႇဝႆႉၼႂ်းၶိူင်ႈႁဝ်းၶႃႈၼေႃႈ။ ႁဵတ်းၼႆၵေႃႈ ၵႂႃႇၶႃႈၼေႃႈ။ ဢၼ်ၼႆႉ လူတ်ႇမႃးဝႆႉၼႂ်းၶိူင်ႈႁဝ်းၶႃႈ။ ႁဵတ်းၼႆၵေႃႈ ဢွၵ်ႇၶႃႈၼေႃႈ။ ဢွၵ်ႇတီႈၼႃႈၼႆႉၵေႃႈ မႃးႁဝ်းၶဝ်ႈတင်ႈၶႃႈ ၶဝ်ႈတင်ႈၶႃႈ ၼႂ်းၶိူင်ႈၶႃႈၼေႃႈ။ ၵူတ်းတီႈၶဝ်ႈတီႈတင်ႈၶႃႈၶႃႈၼေႃႈ။ ၶဝ်ႈတီႈတင်ႈၶႃႈ ထၢႆႇၶိုၼ်းတၢင်းလင်ၶႃႈၼေႃႈ။ ၶဝ်ႈမႃးတီႈထူဝ်ႇပႆၼႆႉၶႃႈၼေႃႈ။ ၶဝ်ႈမႃးတီႈထူဝ်ႇပႆ ယဝ်ႉၵေႃႈ မႃးတီႈပရူဝ်ႇၾၢႆႇၼႆႉၶႃႈၼေႃႈ။ ပရူဝ်ႇၾၢႆႇၼႆႉ တၢင်းတႂ်ႈၼႆႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈ။ ယဝ်ႉၵေႃႈ တိတ်းတင်ႈဢၼ်ၼႆႉၶႃႈၼေႃႈ။ တိတ်းတင်ႈၼႆႉၶႃႈၼေႃႈ။ တိတ်းတင်ႈဝႅပ်ႉ ၼမ်ႉတဵင်းဝႅပ်ႉပရူဝ်ႇ တီႈႁဝ်းလူတ်ႇမႃးမိူဝ်ႈၵႆႈၶႃႈ။ တိတ်းတင်ႈၼႆႉၶႃႈၼေႃႈ။ တိတ်းတင်ႈ ၵူတ်းမၢႆလပ်ႉၾူၼ်းႁဝ်းၶႃႈၼေႃႈ။ တိတ်းတင်ႈၼႆႉၶႃႈၼေႃႈ။ လႄႈၵေႃႈ เสร็จสิ้น ၼႆႉၶႃႈၼေႃႈ။ ၼႆႉ တိတ်းတင်ႈယဝ်ႉၶႃႈ။ တိတ်းတင်ႈယဝ်ႉ တေပဵၼ်ၼႆၶႃႈၼႃႈ။ ၼႆႉ တိတ်းတင်ႈယဝ်ႉၶႃႈၼႃႈ။ ယဝ်ႉၵေႃႈ ႁဝ်းဢွၵ်ႇၵႂႃႇၶိုၼ်းၶႃႈၼေႃႈ။ ဢွၵ်ႇၵႂႃႇ လႄႈၵေႃႈ မႃးတဵၵ်းတီႈၶဝ်ႈမႃးပဵၼ်ၽိမ်းၼႆႉၶႃႈၼႃႈ။ เพิ่ม ၶႃႈၼေႃႈ၊ เพิ่ม ပဵၼ်ၽိမ်းၶႃႈၼေႃႈ၊ TT คีย์บอร์ด ၼႆႉၶႃႈၼေႃႈ။ เพิ่ม တူဝ်ၼႆႉၶႃႈ၊ TT คีย์บอร์ด ၼႆႉၶႃႈၼေႃႈ။ ဢၼ်ၼႆႉ เพิ่ม ယဝ်ႉၶႃႈၼေႃႈ။ ၼႆႉ ပေႃး เพิ่ม မႃးၼႆ တေၶိုၼ်ႈမႃးၵႃႈၼႆႉၶႃႈၼေႃႈ။ TT คีย์บอร์ด တေမႃးလေႃးဝႆႉၼၼ်ႉၼႆၵမ်းလဵဝ်ၶႃႈၼေႃႈ။ ၼႆႉယဝ်ႉၶႃႈ၊ တင်ႈၶႃႈၶႃႈၼေႃႈ။ ၶႃႈၼႆႉ ဢွၵ်ႇၵႂႃႇၶိုၼ်းၶႃႈၼေႃႈ။ ဢွၵ်ႇၵႂႃႇ ၶႃႈမႃး မႃးတဵၵ်းတီႈ TT คีย์บอร์ด ၶႃႈၼေႃႈ။ မႃးတင်ႈၶႃႈၼၼ်ႉၼႆႉထႅင်ႈၶႃႈၼေႃႈ။ ၼႆႉတႄႉ ယဝ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးလိူၵ်ႈပၼ် ၼမ်ႉၶူင်းၼႆႉၶႃႈၼေႃႈ။ လိူၵ်ႈပၼ်ၼမ်ႉၶူင်းၶႃႈ။ တိုၵ်ႉ ဢၼုယၢတ်ႈၼႆႉၶႃႈၼေႃႈ။ ဢေႃႈၶႃႈ။ ၼႆႉၶႃႈၼေႃႈ၊ TT คีย์บอร์ด မၢႆၾွၼ်ႉ ၼႆႉၶႃႈၼေႃႈ၊ ဢိၼ်ႇသတေႃး တူဝ်ၼႆႉၶႃႈ၊ တူဝ်တီႈႁဝ်းယဝ်ႉမိူဝ်ႈၵႆႈၶႃႈၼေႃႈ၊ ဢၼ်ၼႆႉယဝ်ႉၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ၵႂႃႇတႅမ်ႈတူၺ်းၶႃႈၼေႃႈ၊ ၵႂႃႇတႅမ်ႈတူၺ်း ၼႂ်းၼူတ်ႉၼႆႉၶႃႈၼေႃႈ၊ ၼႂ်းၼူတ်ႉ ၶႃႈတေတႅမ်ႈတူၺ်းၼၼ်ႉၼႆႉၶႃႈၼေႃႈ။ ဢဝ်မႃးထႅင်ႈပပ်ႉၼႆႉၶႃႈၼေႃႈ။ လိၵ်ႈတႆးႁဝ်း ၸွင်ႇပႃးမႃး။ မၼ်းတေလႆႈတဵၵ်းၶၢင်ႉၶႃႈၼႆႉၼေႃႈ။ တဵၵ်းၶၢင်ႉတူၺ်းၼႆႉၶႃႈ၊ ၼႆႉၶႃႈ။ လိၵ်ႈတႆးႁဝ်းၶႃႈၼေႃႈ၊ TT คีย์บอร์ด ၼႆႉၶႃႈၼေႃႈ။ လိၵ်ႈမၢၼ်ႈၶႃႈၼေႃႈ၊ လိၵ်ႈမၢၼ်ႈ လိၵ်ႈဢင်းၵိတ်ႉ၊ လိၵ်ႈမၢၼ်ႈ လိၵ်ႈဢင်းၵိတ်ႉ ၵဝ်သင်ႇလႆႈတႆးပႆႇမႃး။ ၼႆႉလိၵ်ႈထႆး၊ ၼႆႉလွၵ်းလၢႆးဝႆႉၽွၼ်းၶႃႈၼေႃႈ။ ဢဝ်ဝႆႉၶိုၼ်းတူဝ်ၵၢင်ၶႃႈၼေႃႈ။ လိၵ်ႈတႆးႁဝ်း ทำไมไม่มา ၵဝ်သင်ႇလႆႈဢမ်ႇမႃးဢေႈ။ ၵမ်းၶႃႈၼေႃႈ။ တေလွင်းၶဝ်ႈၵႄႈၶိုၼ်းၶႃႈၼေႃႈ။ လွင်းၶဝ်ႈတင်ႈၶႃႈတူၺ်းၶိုၼ်းၵမ်းၼိုင်ႈ။ ၽႃႇသႃႇဢင်းၵိတ်ႉတႆးႁဝ်း ဢမ်ႇမႃးလႃႈဢေႈ။ ဢေႃႈ လိုမ်းပိုတ်ႇပၼ်ဢၼ်ၼၼ်ႉၶႃႈ။ ၼႆႉၶႃႈ လိုမ်းပိုတ်ႇပၼ်ဢၼ်ၼၼ်ႉၶႃႈၼေႃႈ။ อนุญาตเข้าถึงแบบเต็ม ၼႆႉၶႃႈၼေႃႈ။ ဢေႃႈ ၼႆႉၶႃႈ လႆႈပိုတ်ႇပၼ်ၶႃႈၼေႃႈ။ ၵေႃႈမႃးၶေႃပိုတ်ႇၸၢမ်းတူၺ်းထႅင်ႈၵမ်းၶႃႈၼေႃႈ။ တႅမ်ႈတူၺ်းထႅင်ႈၵမ်းၶႃႈၼေႃႈ။ ပႆႇမႃးၶႃႈၼေႃႈ။ ပႆႇမႃး ၸၢမ်းတူၺ်းထႅင်ႈၵမ်းၶႃႈၼေႃႈ။ ၵႂႃႇတူၺ်းတီႈၼႆႈၶႃႈၼေႃႈ။ ဢေႃႈ လိူၵ်ႈပၼ်ၵၼ်ၼႃႈၶႃႈၼေႃႈ။ လိူၵ်ႈပၼ်ၶမ်းဝႃႈ သျၢၼ်း ၼႆၶႃႈၼေႃႈ။ ၽိူမ်ႉမႃး သျၢၼ်း ၼႆၶႃႈၼေႃႈ။ မိူဝ်ႈၵႆႈ ဢမ်ႇလႆႈလိူၵ်ႈပၼ်ၶႃႈၼေႃႈ။ ၵမ်းၼႆႉ ၽိူမ်ႉမႃး သျၢၼ်း ၼႆၶႃႈၼေႃႈ။ ၵမ်းၼႆႉ လႆႈဢႅပ်ႇလႆႈၶႃႈၼေႃႈ။ ဢဝ်ၵႂႃႇၶိုၼ်းၶႃႈၼေႃႈ။ တႅမ်ႈတူၺ်းထႅင်ႈၵမ်းၼိုင်ႈၼႆၶႃႈၼေႃႈ။ လိၵ်ႈတႆး ဢေႃႈ လိၵ်ႈတႆးႁဝ်းမႃးၶႃႈ။ ၼႆၶႃႈ လႆႈၶႃႈၼေႃႈ။ လိၵ်ႈတႆးၵေႃႈ မႃးၶႅမ်ႉလႅပ်ႈဝႃႈၼႆၶႃႈၼေႃႈ။ ၵမ်းၼႆႉၵေႃႈ တဵၵ်းတူၺ်းၼႂ်း ၵႂႃႇတူၺ်းၼႂ်းယူႇထုပ်ႉၼႆၶႃႈၼေႃႈ။ ၸွင်ႇတေဢၢၼ်ႇလႆႈၶႃႈ။ တႅမ်ႈႁႃတူၺ်းၶႃႈၼေႃႈ။ ၶၢမ်ႈၶႃႈၼေႃႈ ၶူဝ်းသၼႃး။ တႅမ်ႈႁႃတူၺ်းၼႆၶႃႈၼေႃႈ။ ၵႂၢမ်းတႆးပၢၼ်ၵဝ်ႇၼႆၶႃႈၼေႃႈ။ ဢေႃႈ ၼႆၶႃႈ ၵႂၢမ်းတႆးပၢၼ်ၵဝ်ႇၶႃႈၼေႃႈ။ ၸၢႆးမူးလိင်ႇၼႆၶႃႈၼေႃႈ။ ဢေႃႈၶႃႈ လႆႈၶႃႈၼေႃႈ။ လိၵ်ႈတႆးႁဝ်း ၸႂ်ႉလႆႈမူတ်းယဝ်ႉၶႃႈၼေႃႈ။ လိၵ်ႈတႆးႁဝ်း ၸႂ်ႉလႆႈမူတ်း။ တႄႉ ၸႂ်ႉမႃးလႆႈမူတ်းယဝ်ႉ ၵေႃႈမႃးၵႂႃႇတူၺ်းၼႂ်းၾဵတ်ႉပုၵ်ႉၶႃႈၼေႃႈ။ ၼႃႈၶႃႈ ၼႂ်းၾဵတ်ႉပုၵ်ႉၵေႃႈ ဢၢၼ်ႇလႆႈမူတ်းယဝ်ႉၼႆၶႃႈၼေႃႈ။ ၼႂ်းၾဵတ်ႉပုၵ်ႉၵေႃႈ ဢၢၼ်ႇလႆႈမူတ်းယဝ်ႉၼႆၶႃႈၼေႃႈ လိၵ်ႈတႆးႁဝ်းၶႃႈၼေႃႈ။ ဢေႃႈ ၼႆၶႃႈ ဢၢၼ်ႇလႆႈမူတ်းၶႃႈၼေႃႈ။ ဢေႃႈ ပဵၼ်ဢၼ်ယဝ်ႉၶႃႈၼေႃႈ။ ပဵၼ်ယဝ်ႉတူဝ်ႈလီငၢမ်းၼႆၶႃႈၼေႃႈ။ လိၵ်ႈတႆးႁဝ်းလူင်းယဝ်ႉၶႃႈ။ ဢေႃႈၶႃႈ ၶဝ်ႈၸႂ်ထိုင် တႆးၵေႃႉတႆးသဵဝ်ႈၶဝ် တီႈၶဝ်မႃးတူၺ်းပၼ်ဝီႇတီႇဢူဝ်ႇၶဝ်ၶႃႈၼေႃႈ။ ယႃႇလိုမ်းတိတ်းတၢမ်းဝႆႉ ယႃႇလိုမ်းၵူတ်းလၢႆႉၵူတ်းသျႄးပၼ် တႆးၵေႃႉတႆးသဵဝ်ႈ လႆႈႁူႉလႆႈႁၼ်ၵၼ်ၼမ်ၼမ်ၶႃႈၼႃႈ။ ဢေႃႈၶႃႈ မႂ်ႇသုင် တႆးၵေႃႉတႆးသဵဝ်ႈၶဝ် တင်းသဵင်ႈၶႃႈ။ မႂ်ႇသုင်ၶႃႈ။